ဢလူဝ်း ဢၢႆႈၸွႆႈ တႆးၵေႃႉလီၵေႃႈ ပဵၼ်ၼၢၼ်းမႃးၼႆမႃး။ ဢေႃႈ မႃးဢေႃႈ ႁိုဝ် ဢၢႆႈၵႅတ်ႇၼႆႉ ဢၢႆႈၵႅတ်ႇၼႆႉ တႆးၵေႃႉၵၼ် လူဝ်ႇၸွႆႈၵၼ်ၼႆၼႆ မႂ်း ဢၢႆႈၸွႆႈ မႂ်း မၼ်းၸႂ်ႈလၢႆး မႂ်းႁဝ်းဢမ်ႇၸွႆႈၵၼ်ၼႆႉ။ ႁဝ်းပဵၼ်တႆးၵေႃႉၼႆႉ ႁဝ်းလူဝ်ႇၸွႆႈၵၼ်ၼေႃႈ။ ႁဝ်းတေၸွႆႈမႂ်းၵႃႈ မၼ်းယၢပ်ႇလူး ဝႆး ဝႆး ၵမ်းလဵဝ် ႁူႉတူဝ်ၵူၺ်းၼႃႇ ၼႃႇ။ တႆးၵေႃႉလူဝ်ႇၸွႆႈၵၼ်ၼႆႉ ၸွႆႈမႂ်းဝႃႈ။ ႁဵတ်းတႄႉလႃႈ မၼ်းလူဝ်ႇမေႃၼမ်မႂ်းဝႃႈ။ ဢၢႆႈၸွႆႈဢဝ်ၵျွင်းဢွၵ်ႇမႃးၼႂ်းထၢင်ၼႆႉ။ ၶဝ်ယူႇၼၼ်ႉလႄႈ မႂ်းႁဵတ်းတႄႉ ဝႆးဝႆးၼႆႉ ဝႆးဝႆးၼႆႉ ဢၢႆႈၵေႃႈမႃးၸွႆႈမႂ်းၼႆႉမႂ်း။ ၵူမ်ႈလူင်းဢႃႈ ၸၼ်ၶိုၼ်ႈ ၸၼ်ၶိုၼ်ႈ ၸၼ်ၶိုၼ်ႈ။ ဢႃးလူဝ်း ၼၵ်းပေႉၸႂ်မႂ်းၼႆႉ ၵိၼ်ၶဝ်ႈၼမ်ဢဝ်ၼႃႇ။ ဢႃးလူဝ်း ၼၵ်းၼၵ်းမေႃႈ။ ၼၵ်းပေႉၸႂ်ဝႃႈ။ ဢႃးလူဝ်း ဢွၵ်ႇမႃး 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 ဢွၵ်ႇမႃးလႄႈ ဢွၵ်ႇမႃးလႄႈ ၵျွၵ်ႉလူင်းဢဝ်ၼႆႉ။ ပႂ်ႉၼႆႉၵွၼ်ႇ ပႂ်ႉၼႆႉၵမ်း ပႂ်ႉၼႆႉၵမ်း။ ပႂ်ႉတူၺ်းသၢႆငၢႆၵွၼ်ႇၵႃႈ။ ဢၢႆႈၸွႆႈႁဝ်းၼႆႉ မေႃၶိုင်ဢႃႈ၊ ဢၢႆႈၸွႆႈၵေႃႈ မေႃၶိုင်ၼႆ။ မႃးတေႁူႉၼမ်မႂ်းၵူၺ်း ဢၢႆႈလမ်ဢိူၺ်း ဢၢႆႈလမ်ဢိူၺ်း ၺွပ်းလႆႈပိူၼ်ႈလူး ဢၢႆႈၸုမ်းသူၼႆႉ မဵဝ်းငိုမ်ႈၸႂ်မႃး သုမ်းယၢၼ်ဢၢႆႈၸွႆႈၵႃႈ လႆႈၶိုင်ၵၢၼ်ၼႆမႂ်းၵႃႈ ဢၢႆႈလမ်ဢိူၺ်း။ ယၢပ်ႇလူးၼႆႉ ၵေႃႈမေႃၶိုင်ၼႃႇ။ ဢႃးလူဝ်း ၸိူၵ်ႈလဵၵ်းမႃးမတ်ႉဝႆႉတီႈမိုဝ်းၼႆႉ ႁဵတ်းၼႆ ထႅင်ႈၽၢႆႇဢႃႈ ၶဵၼ်းၵေႃႈၶဵၼ်းမႃးၼႆၵေႃႈ ယၢပ်ႇလူး။ ဢႃးလူဝ်း ဢၢႆႈၸွႆႈၼႆႉ ၶိုင်ၵၢၼ်ပႆႇယဝ်ႉမႃး ဢၢႆႈၼႆႉ။ ယၢင်ႈတၼ်းမိူၼ်မူတ်းၵၼ်ယူႇၼေႃႈ။ ဢေႃႈ ၵိုတ်းၶႅပ်းတိၼ် ၵိုတ်းၶႅပ်းတိၼ် ႁႃႉ လူဝ်ႇၶႅပ်းတိၼ်ၼႆႉ မၼ်းလူဝ်ႇသႂ်ႇၼႆႉ မၼ်းလႅပ်ႈၵူၼ်းတူၵ်းၶွၵ်ႈလူးၼေႃႈ။ ဢႃးလူဝ်း ဢၢႆႈၼႆႉ ၼၢၼ်းမႃးယဝ်ႉၼႆႉ မႃးထိုင်ၶၢဝ်းယၢမ်းပႆႇမႃးလႃႈၼႆႉ ထူဝ်းႁႃၼႃႇလူး ဢၢႆႈ။ ဢႃးလူဝ်း ၼၢၼ်းမႃးလႃႈ မႃးဢမ်ႇၸႂ်ႈလၢႆးသင်ၼႆႉ တေပူၼ်ႉၶၢဝ်းယၢမ်းၵႂႃႇ မႃးလႄႈ ဢၢႆႈ မႃးလႄႈ မႃးဝႆးဝႆး ၵေႃႈပိူမ်ႉမိူဝ်ႈၵႆႈၵၢင်တၢင်းၼႆႉ။ ဢႃးလူဝ်း ၵႂႃႇ ဢဝ်ၵမ်းဝႆႉ ၵေႃႈလႆႈၵႂႃႇထိုင်ယဝ်ႉ ဢၢႆႈဢိူၺ်း။ ပိူမ်ႉဝႆႉလႃႈ ဢၢႆႈၸွႆႈၵေႃႈ ဢႃးလူဝ်း မေႃႁဵတ်းၼႃႇ ႁဵတ်းပႆလူင်းၵႂႃႇၸွမ်းၵူၼ်း ဢၢႆႈလမ်ႁႅဝ်။ ၼႆႉ ပီႈသၢဝ်ၼႆႉ ယိပ်းၵွင်ႈမျၢၵ်ႈၵူတ်ႉၼႆႉ ဢႃးလူဝ်း ၼၢၼ်းမႃးလႃႈမေႃႈ ဝႃႈၼႆ။ ဢေႃႈ ၵႂႃႇ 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 ႁဝ်းသွင်ႇ ႁဝ်းမူႇၸုမ်းႁဝ်း သွင်ႇ ႁေၵေႃႈ ၶဝ်တိူၼ်းၵႂႃႇပႅတ်ႈယဝ်ႉၼႃႇ။ ၶဝ်တိူၼ်းၵႂႃႇယဝ်ႉဢႃႈ။ ဢဝ်တူၺ်းတူၺ်းၵွၼ်ႇၼေႃႈ။ ဢူဝ်ႈ မီးတႄႉလူး မီးဢေႃႈ ၶဝ်ၵႂႃႇယဝ်ႉ ၶဝ်သွင်ႇဝႃႈ။ မၼ်းမီးယဝ်ႉ မၼ်းမီးယဝ်ႉ ၵႂႃႇလူး လူး လူး လူး။ မႃး မိူဝ်း သွင်ႇယဝ်ႉႁဝ်း။ လႅၼ်ႈ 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 ဢၢႆႈ ဢၢႆႈၸွႆႈၵေႃႈ ပႆယွပ်ႇယိူဝ်ႉ ယွပ်ႇယိူဝ်ႉလူင်းမႃးၸွမ်းၵူၼ်း ဢၢႆႈလမ် ဢၢႆႈလမ် ဢဝ် ဢၼ်ၼႆႉ ပႂ်ႉၵႂႃႇလႄႈ ၼႆမႃး ဢမ်ႇႁၼ်မၼ်းၼႆမႃး ဢေႈ လူဝ်ႇ မီးလႂ်လႆႈ ၵေႃႈမီးၵႃႈၵၢင်တၢင်းၼႆဢၢႆႈ မႃးႁႃၵေႃႈလႄႈ ၵေႃႈမီးၵႃႈၵၢင်တၢင်းၼႆလူး။ မႃး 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 မီးတၢင်းၼႆႉ မီးတၢင်းၼႆႉ။ ဢေႃႈ မႃး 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 မႃး။ ဢႃးလူဝ်း မႂ်းမေႃတူၺ်းလီတႄႉ တူၺ်းသၢႆႉတူၺ်းၶႂႃဢိတ်းငႃးမေႃး မႂ်းၼႆႉၵေႃႈ။ ဢၢႆႈၸွႆႈ ၵျွၵ်ႉလူင်းမႃးၸွမ်းႁေ ႁဵတ်းၵႅင်ႁဵတ်းပုင်ႇၸၢမ်ႇၵူၼ်းတူၵ်းၶွၵ်ႈႁေၼႆၼေႃႈ။ ဢၢႆႈၸွႆႈၵေႃႈ မေႃၶိုင်ၼႃႇႁေ ဢႃးလူဝ်း မီးလႃႈ ၼႆႉ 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 ဢၢႆႈၼႆႉၵမ်းလဵဝ်ယဝ်ႉ။ မၼ်းၼေႃႈ ၵႆႉလၵ်ႉၶူဝ်းၶွင်ပိူၼ်ႈၼၼ်ႉၼႃႇ။ ဢၢႆႈၼႆႉ မီးလႃႈ တူၺ်းၼႃႈၼၼ်ႉလူး။ ဢူဝ်ႈ ဢၢႆႈၼႆႉ ၼႃႈမီးလမ်ၼႃႇလႃႈ။ ဢၢႆႈၼႆႉ ၼႃႈယၢဝ်းယၢဝ်း ဢေႈ မၼ်းၸႂ်ႈၵေႃႉလဵဝ်ၵၼ်ယူႇဢၢႆႈ။ မၼ်းလႅပ်ႈၸႂ်ႈၵေႃႉလဵဝ်ၵၼ်လႃႈ။ မၼ်းၸႂ်ႈလၢႆးယၢင်ႇတႄႉၼႆႉ။ ဢူဝ်ႈ လႄႈ ပူတ်းတူၺ်းမႃးႁူဝ်လူး။ ပူတ်းတူၺ်းမႃးႁူဝ် ႁူဝ်လွမ်လွမ်ဢေႈ။ မၼ်းၸႂ်ႈၵဝ်ၵေႃႈဝႃႈလႃႈ၊ မၼ်းၸႂ်ႈၵဝ် သူမႃးမတ်ႉၵေႃႈႁႅင်းလႃႈ။ ဢၢႆႈၸွႆႈၵေႃႈ ယင်းဝႃႈၼႆ။ မၼ်းၸႂ်ႈလၢႆးၼႆႉၵႂႃႇသေ မၼ်းမႅၼ်ႈၵေႃႈဢမ်ႇလႆႈဢဝ်လႄႈ ၸိူင်ႉၼႆၼႆႉ။ ဢၢႆႈလမ်ၵေႃႈ လႆႈပွႆႇပၼ်ၸိူင်ႉဢၢႆႈၸွႆႈဢေႈ။ မၼ်းမႅၼ်ႈၵေႃႈၼႆႉ ၸႂ်ႈလၢႆးၼႆႉ။ မႂ်းၺွပ်းၶိုၼ်ႈမႃးၼႆႉၵေႃႈ မိူဝ်း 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 မၼ်းတိတ်းပိတ်းမိူဝ်းၵမ်း မိူဝ်းဝႆးဝႆး လမ်ဢၢႆႈၸွႆႈမိူဝ်းဢေႈ။ ၶဝ်ပႆႇႁူႉဝႃႈ ဢၢႆႈၸွႆႈၼႆႉ မႃးလၵ်ႉၸွႆႈတႆးၵေႃႉမၼ်းၼႆ။ မိူဝ်းၼႃႈဢၢႆႈ မိူဝ်း မိူဝ်းဝႆးဝႆးဢႃႈ မိူဝ်းဝႆးဝႆးလႃႈဢၢႆႈ ဝႆႉမႄးဝႃႈၼႆထႅင်ႈယဝ်ႉ။ ဢူဝ်ႈ ယင်းဢိူဝ်ႈ။ ဢူဝ်ႈ ၼႆလူး ၼႆလူး။ ဢၢႆႈၸွႆႈၶဝ် လၵ်ႉမႃးၸွႆႈၵၼ်ဢေႃႈ၊ ၶဝ်ပဵၼ်ၸုမ်းလဵဝ်ၵၼ်လႄႈ။ ၼႄႈ ၶဝ်မႃးၸွႆႈၵၼ်တႄႉၼႆႉၼႃႇ၊ ၶဝ်ပဵၼ်ၸုမ်းလဵဝ်လူးၼႆႉ ၼႆႉ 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 တူၺ်းလႄႈၼႆႉ ၶွႆၽၼ်ၼႃႇ ႁႃၵေႃႈမႃးလႆႈ ၶွႆၽၼ်မၼ်းဝႃႈ။ ၼႆႉၼႃႇ ဢၢႆႈၸွႆႉၼႆႉ ဢူဝ်း မႃးလၵ်ႉၸွႆႈတႆးၵေႃႉမၼ်းလူးၼႆႉ။ ဢႃးလူဝ်း ႁိူဝ်ႉ ၵႂႃႇလႂ် ပီႈၼွင်ႉလႃႈမႃး။ တူၺ်းတၢင်းၼႆႉၵေႃႈ ဢမ်ႇႁၼ်။ ဢႃးလူဝ်း ၵွႆၶီႈလိင်းမၼ်းဢဝ်ႁႃႉလႆႈ ၵွႆႁၢတ်ႇမၼ်းၼႆႉဢႃႈ။ ဢၢႆႈလၢႆးသႅင် ၺႃးၵိၼ်ၶႃႈၼႃႇ ၺႃးဢၢႆႈၸွႆႉၼႆႉ သွင်မိုဝ်းပႅတ်ႈၶႃပႅတ်ႈယဝ်ႉ။